မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 15 လိူၼ်ထူၼ်ႈ 3 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇပၢင်တိုၵ်း ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်း ပၢင်တိုၵ်းတင်းတပ်ႉသိုၵ်း TNLA လႄႈ ၵူဝ်းၵၢင်ႉ လႆႈတိုၵ်းၵၼ်မႃး ၶၢဝ်းတၢင်း 2 ဝၼ်းမႃးၼႆႉၼႆႉ လႆႈဝႃႈပဵၼ်ပၢင်တိုၵ်းယႂ်ႇ ႁၢဝ်ႈႁႅင်းဝႆႉ တင်းသွင်ၽၢႆႇၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း လွင်ႈပၢင်တိုၵ်း တင်းသွင်ၽၢႆႇၼႆႉၵေႃႈ မၼ်းတေၸႃႉမႃး ၵဝ်ႇၶိုင်ယဝ်ႉၶႃႈၼေႃႈ။ ယွၼ်ႉပိူဝ်ႈ တင်းသွင်ၽၢႆႇၼႆႉ ႁိမ်ၵၼ်မိူဝ်ႈတၢင်းၼႆႉ တင်း TNLA လႄႈ သိုၵ်း MNDAA ၵူဝ်းၵၢင်ႉၼႆႉ ႁိမ်ၵၼ်တီႈသႅၼ်ဝီ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ သိုၵ်းၵူဝ်းၵၢင်ႉၼၼ်ႉ ၶဝ်ႈမိူင်းယွပ်းဢဝ်တီႈ မိူင်းယွပ်းဢဝ်တပ်ႉသိုၵ်း TNLA တီႈသႅၼ်ဝီသေလႄႈ သူင်ႇပွၵ်ႈမႃးတၢင်းၵူတ်ႉၶၢႆ။ ႁဵတ်းၼၼ်သေလႄႈ တင်းသွင်ၽၢႆႇ ၽၢႆႇတၢင်းတပ်ႉသိုၵ်း TNLA ၵေႃႈ ဢမ်ႇၶိုၼ်းတွပ်ႇၶိုၼ်းသေ ႁဵတ်းႁႂ်ႈလွင်ႈပၢင်တိုၵ်းသွင်ၸုမ်းၼၼ်ႉ ၵိုတ်းလူင်းၵႂႃႇၸူဝ်ႈၵႅပ်ႉၶႃႈၼေႃႈ။ ၵူၺ်းၵႃႈ ဢမ်ႇႁိုင်သင်မႃးၼႆႉၼႆႉ လွင်ႈတူင်ႉၼိုင်ၵၢၼ်သိုၵ်း တင်းသွင်ၽၢႆႇ မၼ်းလႆႈမီးၼႃႈတီႈထပ်းသွၼ်ႉၵၼ်မႃးၼႆႉ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၵေႃႈ ဢဝ်ႁႅင်းသိုၵ်း ၼပ်ႉႁူဝ်ႁဵင်မၼ်းသေလႄႈ ဝႅတ်ႉတီႈဝဵင်းၵူတ်ႉၶၢႆ တႃႇတေလိုပ်ႈတပ်ႉသိုၵ်း TNLA ဢွၵ်ႇဝဵင်းၵူတ်ႉၶၢႆတင်းသဵင်ႈၼႆၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉၵေႃႈ သိုၵ်းၵူဝ်းၵၢင်ႉ ၶဝ်ႈလႆႈၼႂ်းဝဵင်းၵူတ်ႉၶၢႆမၢင်သုၼ်ႇ ၵူၺ်းၵႃႈ ပႆႇယိုတ်းလႆႈတင်းသဵင်ႈၶႃႈၼေႃႈ။ တိုၵ်ႉလႆႈသိုပ်ႇပဵၼ်ပၢင်တိုၵ်းၵၼ်ယူႇၶႃႈၼေႃႈ တင်းတပ်ႉသိုၵ်း MNDAA ၵူဝ်းၵၢင်ႉ လႄႈတင်းတပ်ႉသိုၵ်း TNLA တဢၢင်း တင်းသွင်ၽၢႆႇၼႆႉၵေႃႈ မိူဝ်ႈၼႆႉၵေႃႈ တိုၵ်းၵၼ်တီႈၼႂ်းဝဵင်းၵူတ်ႉၶၢႆ ယဝ်ႉၵေႃႈ တီႈၼမ်ႉၽၵ်းၵႃၶႃႈၼေႃႈ ယဝ်ႉၵေႃႈ တီႈမိူင်းၸီး ၸိူဝ်းၼႆႉၵေႃႈ တိုၵ်ႉပဵၼ်ပိုၼ်ႉတီႈ တီႈမီးပၢင်တိုၵ်းၵၼ်တင်းသွင်ၽၢႆႇ။ ပၢင်တိုၵ်းၵၼ်ၼႆႉတႄႉၵေႃႈ ပေႃးမႃးတူၺ်းလွင်ႈလူႉသုမ်းၼႆႉတႄႉၵေႃႈ ၽၢႆႇတၢင်း TNLA လႆႈမီးလွင်ႈလူႉသုမ်းၼမ်ဝႆႉယူႇၶႃႈၼေႃႈ။ ၵမ်းၼႆႉ ၽၢႆႇ TNLA ၼႆႉ ၶဝ်ၵေႃႈ ဢမ်ႇပေႃးႁတ်းတုမ်ႉတွပ်ႇၶိုၼ်းတႄႉတႄႉ ယဝ်ႉၵေႃႈ ၵူၼ်းလူင်ၶဝ် ဢမ်ႇပၼ်ႁႂ်ႈပိုတ်ႇပၢင်တိုၵ်းတႄႉတႄႉၼၼ်ႉၶႃႈၼေႃႈ။ ပဝ်ႉမၢႆၶွင်တပ်ႉသိုၵ်း TNLA တႄႉၵေႃႈ ၼင်ႇႁိုဝ်ပၢင်တိုၵ်းၼႆႉ တေဢမ်ႇလၢမ်းထိုင်တၢင်းၼမ်ႉၶမ်း၊ ၼင်ႇႁိုဝ်ပၢင်တိုၵ်းၼႆႉ တေဢမ်ႇလၢမ်းမႃးထိုင်တၢင်းၼမ်ႉတူႈ လၢႆပိုၼ်ႉတီႈၶႃႈၼေႃႈ။ ၽၢႆႇတၢင်း TNLA ၼႆႉ ယင်းဢၢၼ်းတႃႇတေဢဝ်ၶေႃႈဢုပ်ႇဢူဝ်းသေ ဢုပ်ႇငူပ်ႉငီႉၵၼ်ၵႂႃႇ။ ယဝ်ႉၵေႃႈ ၽၢႆႇတၢင်း TNLA ၶဝ်ၼႆႉ တုၵ်းယွၼ်းႁႂ်ႈ FPNCC ၼႆႉ ၶဝ်ႈမႃးယူႇဝူင်ႈၵၢင်မၼ်းသေၸွႆႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဝႃႉ UWSA ၵေႃႈ ပႆႇၸၢင်ႈႁၢမ်ႈၵူဝ်းၵၢင်ႉလႆႈ။ ၵမ်းၼႆႉ ၽၢႆႇတၢင်းမိူင်းၶႄႇ ဢၼ် TNLA ၶဝ်တုၵ်းယွၼ်းၵႂႃႇၼၼ်ႉၵေႃႈ ၶႄႇၵေႃႈ ပႆႇဝႃႈႁိုဝ်မႃးၼႆ TNLA ၵေႃႈ ပႆႇထွမ်ႇတူၺ်းၶေႃႈတွပ်ႇလွင်ႈၼႆႉသေလႄႈ ပႆႇပၼ်ႁႂ်ႈၶဝ်ႈတိုၵ်းသိုၵ်းၵူဝ်းၵၢင်ႉ တိုၵ်ႉပဵၼ်ၽၢႆႇႁပ်ႉမိုဝ်းၽၢႆႇလဵဝ်ၼၼ်ႉၶႃႈၼေႃႈ။ ပေႃးဝႃႈသိုၵ်းၵူဝ်းၵၢင်ႉၶဝ်ႈမႃးတိုၵ်းၼႆ TNLA ၵေႃႈ တိုၵ်ႉမႅၼ်ႈၽွင်းႁပ်ႉမိုဝ်းတိုၵ်းသေလႄႈ ၵႄႈၶႆပၢင်တိုၵ်းၼႆႉၵႂႃႇယူႇ။ ၵူၺ်းၵႃႈ လၢႆလၢႆပိုၼ်ႉတီႈ တီႈဢၼ် TNLA ၶဝ်ပေႉပုၼ်ႈဝႆႉသေလႄႈ တႃႇတေၶဝ်ႈႁုပ်ႈသိမ်းၵူဝ်းၵၢင်ႉၼၼ်ႉၼႆႉ ၶေႃႈၸီႉသင်ႇတၢင်းၼိူဝ်မၼ်း ၽၢႆႇတၢင်း TNLA ၶဝ် ဢမ်ႇပၼ်ႁႂ်ႈၵူၼ်းသိုၵ်းပႃႈတႂ်ႈမၼ်း ပိုတ်ႇပၢင်တိုၵ်းၼၼ်ႉၶႃႈၼေႃႈ။ ၵေႃႈႁဵတ်းႁႂ်ႈပၢင်တိုၵ်းၼႆႉ တိုၵ်ႉပဵၼ်ၽၢႆႇပၢင်တိုၵ်းႁပ်ႉမိုဝ်း ဢမ်ႇပႆႇၸႂ်ႈပၢင်တိုၵ်းတႃႇတေၶဝ်ႈသိမ်းၽၢႆႇၵူဝ်းၵၢင်ႉၶဝ်။ ယွၼ်ႉႁၢင်ႈလႄႈ TNLA ပွၵ်ႈၵမ်းၼႆႉၼႆႉ မၼ်းၶႂ်ႈဢူၼ်ႈဢွၼ်ႇဝႆႉလႃႇၼႆ ဢမ်ႇဝႃႈၵၢၼ်တေႃႇသူႈ ၵၢၼ်တိုၵ်းၵၢၼ်သိုၵ်းၼႆႉ မိူဝ်ႈတၢင်းၼႆႉ မၼ်းတေၶႂ်ႈၶႅင်ႁႅင်းဝႆႉၶႃႈၼေႃႈ။ ၵူၺ်းၵႃႈ ပွၵ်ႈၵမ်းၼႆႉ ႁဝ်းတေလႆႈႁၼ်ဝႃႈ TNLA ၼႆႉ ဢူၼ်ႈဢွၼ်ႇတေႃႇသိုၵ်းၵူဝ်းၵၢင်ႉတႄႉတႄႉ။ ယွၼ်ႉပိူဝ်ႈသင်ၼႆ ႁဝ်းၶႃႈတေလႆႈမႃးထတ်းတူၺ်းဝႃႈ ႁဵတ်းသင်လႄႈ TNLA ၶဝ်ယွမ်းတေႃႇၵူဝ်းၵၢင်ႉမွၵ်ႈၵႃႈၼႆႉ ယဝ်ႉၵေႃႈ ၵူဝ်းၵၢင်ႉၼႆႉ ပႆႇပေႃးၸႂ်သေ တိုၵ်ႉလိုပ်ႈလမ်း TNLA ၶဝ်ယူႇလႃႇၼႆ။ TNLA ၶဝ်ၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၶဝ်ဢမ်ႇမီးငိုၼ်းၼႂ်းၵၢၼ်တေႃႇသူႈပၢင်တိုၵ်း တႃႇတေပဵၼ်ပၢင်တိုၵ်းၶၢဝ်းယၢဝ်းၼၼ်ႉ ၶဝ်ဢမ်ႇမီးငိုၼ်း။ ယွၼ်ႉပိူဝ်ႈငိုၼ်းၶဝ်ဢမ်ႇပဵင်းပေႃး တႃႇတေတေႃႇသူႈပၢင်တိုၵ်းၶၢဝ်းယၢဝ်းလႄႈ ၶဝ်တေၸႂ်ႉလွၵ်းလၢႆးဢုပ်ႇဢူဝ်းၼႆႉၵႂႃႇ ပေႃးငူပ်ႉငီႉလႆႈ ပေႃးဝႃႈၶဝ်မႃးႁၢမ်ႈလႆႈ ပၢင်တိုၵ်းၼၼ်ႉၵေႃႈ တေၵိုတ်းၵႂႃႇ ၵေႃႈတေၸၼ်ၶၢဝ်းယၢမ်းႁႂ်ႈ TNLA ၼႆႉမီးငိုၼ်း။ မိူဝ်ႈလဵဝ်ၼႆႉ TNLA ၼႆႉ ႁႅင်းငိုၼ်းမၼ်း ၵၢၼ်ၵႃႉၵၢၼ်ၶၢႆမၼ်းၵေႃႈ ဢမ်ႇပေႃးလီၵေႃႈလွင်ႈၼိုင်ႈၼႆ။ ၵမ်းၼႆႉ ၵဵဝ်ႇလူၺ်ႈလွင်ႈၵၢၼ်ၵဵပ်းၶွၼ်ႇၵဵပ်းသင်ၸိူဝ်းၼႆႉၵေႃႈ ၵူၼ်းမိူင်းၵေႃႈ သမ်ႉတုၵ်ႉၶၶၢၼ်ၸႂ်ႁႅင်း ၼႂ်းဝူင်ႈၵၢင်ပၢင်တိုၵ်းၼႆႉ ဢမ်ႇပေႃးလႆႈၶွၼ်ႇႁၢင်ႈတႄႉတႄႉဝႃႈ ၵၢၼ်ၵႃႉၵၢၼ်ၶၢႆၵေႃႈဢမ်ႇပဵၼ်ၼႆ။ ဢၼ်ၼႆႉၵေႃႈ ႁဵတ်းႁႂ်ႈ TNLA ၶဝ်ဢမ်ႇၸၢင်ႈဢဝ်ႁႅင်းသိုၵ်းသေလႄႈ လိုပ်ႈလမ်းသိုၵ်းၵူဝ်းၵၢင်ႉဢွၵ်ႇလႆႈ ၼႂ်းပိုၼ်ႉတီႈၸိူဝ်းဢၼ်သိုၵ်းၵူဝ်းၵၢင်ႉၶဝ်ၶဝ်ႈမႃးသိမ်းၶႃႈၼေႃႈ။ ပွင်ႇဝႃႈ TNLA ၼႆႉ ယွမ်းပဵၼ်ၽၢႆႇထွႆပၼ်လၢႆပိုၼ်ႉတီႈ ယဝ်ႉၵေႃႈ မၢင်ပိုၼ်ႉတီႈၵေႃႈ မွၵ်ႈႁပ်ႉမိုဝ်းၼႃႇ ပႆႇမီးၽႅၼ်ၵၢၼ် တႃႇတေဢဝ်ႁႅင်းသိုၵ်းသေလႄႈ ၶဝ်ႈတိုၵ်းသိုၵ်းၵူဝ်းၵၢင်ႉ။ ၵမ်းၼႆႉ ႁဝ်းမႃးတူၺ်းၼႆ TNLA ၼႆႉ မၼ်းမီးၽူႈၶဵၼ်ဝႆႉလၢႆၽၢႆႇ။ တၢင်းၼိုင်ႈ ပေႃးမၼ်းတူင်ႉႁႅင်းၼႃႇ ပေႃးမၼ်းတိုၵ်းၵူဝ်းၵၢင်ႉ သိုၵ်းၶၢင် KIA ၵေႃႈ တေဢဝ်ၼႃႈတီႈၶဝ်ႈမႃး တေလုၵ်ႉလၢမ်းၶဝ်ႈမႃးၼႂ်းၼႃႈတီႈ TNLA။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ PDF လႄႈ TNLA ၼႆႉ မိူၼ်မိူဝ်ႈၵူႈပွၵ်ႈယဝ်ႉ။ မိူဝ်ႈၵူႈပွၵ်ႈၼႆႉ ၶဝ်ႁူမ်ႈၽွမ်ႉၵၼ်တင်းၵၢၼ်သိုၵ်းပၢင်တိုၵ်း။ ဝၢႆးလင်မႃး TNLA ၼႆႉ ႁႅမ်ၵႂႃႇၽဵဝ်ႈပႅတ်ႈသိုၵ်း PDF ၶဝ်လၢႆပိုၼ်ႉတီႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ PDF ၶဝ်ၼႆႉၵေႃႈ ဢဝ်ၶၢဝ်းယၢမ်းတႃႇပႂ်ႉမုင်ႈမွင်း ဢဝ်ၶၢဝ်းယၢမ်းလီသေလႄႈ ၶဝ်ႈၼႃႈတီႈတီႈယူႇၶိုၼ်း။ ယွၼ်ႉၼၼ်လႄႈ တေဝႃႈ ၵူႈၽၢႆႇၽၢႆႇၼႆႉ ပႂ်ႉတႃႇတေဢဝ်တီႈယူႇ TNLA ၼေႃႈ ဝႃႈႁူမ်ႈပႃးတင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁႃလွၵ်းလၢႆးတႃႇတေၶဝ်ႈဢဝ်ၼႃႈတီႈ TNLA ဢမ်ႇဝႃႈတေပဵၼ်ၸွမ်းသၢႆၼမ်ႉတူႈၼႆႉ ၸွမ်းသီႇပေႃႉ ၸွမ်းၵျွၵ်ႉမႄးၼႆႉ ၸွမ်းသီႇပေႃႉတႄႉ ဝႃႈၼႂ်းဝဵင်းၼႆႉ မၢၼ်ႈယူႇမူတ်းယဝ်ႉၶႃႈၼေႃႈ၊ ဢမ်ႇဝႃႈၵျွၵ်ႉမႄးၵေႃႈ မၢၼ်ႈယူႇမူတ်းယဝ်ႉ။ ၵူၺ်းၵႃႈ ၸွမ်းသၢႆၼွၵ်ႈမၼ်းၸိူဝ်းၼႆႉၼႆႉ TNLA ၶဝ်ၵေႃႈ ယင်းတိုၵ်ႉမီးယူႇၶႃႈၼေႃႈ။ ယဝ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၶဝ်ၵေႃႈ သမ်ႉဢဝ်ႁႅင်းသိုၵ်း ၽိပ်ႉၽိုပ်ႉၸိမ်ၶဝ်ႈ တွင်းဝႃႈ ပေႃးၵႂႃႇတိုၵ်းၵဝ်ႈၵၢင်ႉၼႆ SSPP ၵေႃႈ ၶၢဝ်းယၢမ်းလီသေ တေဢဝ်ၼႃႈတီႈ TNLA၊ ၵမ်းၼႆႉ PDF ၵေႃႈ တေဢဝ်ၶၢဝ်းယၢမ်းလီသေ ဢဝ်ၼႃႈတီႈ TNLA၊ ၵမ်းၼႆႉ ၶၢင် KIA ၵေႃႈ တေဢဝ်ၶၢဝ်းယၢမ်းလီသေလႄႈ ၶဝ်ႈဢဝ်ၼႃႈတီႈ TNLA။ ပေႃးဝႃႈ TNLA ယွမ်းပိုတ်ႇပၢင်တိုၵ်းၼႆ ပွင်ႇဝႃႈ တေလႆႈတိုၵ်းလၢႆလၢႆၽၢႆႇ ယွၼ်ႉပိူဝ်ႈလၢႆလၢႆၽၢႆႇၼႆႉ တေၶဝ်ႈတီႈယူႇမၼ်းၼႃႇ။ ဢမ်ႇၸိူင်ႉၼင်ႇ SSPP ၵေႃႈ ၸိူင်ႉၼႆၵေႃႈ ၶႂ်ႈဢဝ်ၶိုၼ်းၼမ်ႉၶမ်းၵေႃႈ မီးယူႇ ၽႅၼ်ၵၢၼ်တႃႇတေဢဝ်ၶိုၼ်းၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၸိူင်ႉၼႆၼႆႉ ႁဵတ်းႁႂ်ႈ TNLA ၼႆႉ လႆႈသိုဝ်ႉၶၢဝ်းယၢမ်းဝႆႉၼေႃႈ၊ သိုဝ်ႉၶၢဝ်းယၢမ်း မိူၼ်ၸိူင်ႉဝႃႈ ယွၼ်းႁႂ်ႈဝႃႉဢုပ်ႇပၼ်ၼႆႉ ယွၼ်းႁႂ်ႈၶႄႇဢုပ်ႇပၼ်ၼႆႉ ၼႆၵေႃႈ ၵႃႈမိူဝ်ႈလဵဝ်ၼႆႉ ဝႃႉလႄႈၶႄႇၼႆႉ ပႆႇပေႃးလၢတ်ႈသင်ၸွမ်းတႄႉတႄႉၼေႃႈ။ ယွၼ်ႉပိူဝ်ႈၶႄႇၼၼ်ႉ ၶႂ်ႈႁႂ်ႈ TNLA ၼၼ်ႉ ဢူၼ်ႈဢွၼ်ႇၼႂ်းၶၢဝ်းယၢမ်း ယွၼ်ႉပိူဝ်ႈ TNLA ၼၼ်ႉ ယၢမ်ႈၸွႆႈ PDF ယၢမ်ႈပဵၼ်ႁႅင်းလူင် PDF ၵမ်းၼႆႉ ၶႄႇၵေႃႈ ၶႂ်ႈသင်ႇသွၼ် TNLA လွင်ႈၵေႃႈလွင်ႈၼိုင်ႈ ၵေႃႈပႆႇၸွႆႈ TNLA သင်တႄႉတႄႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႉၼႆႉၵေႃႈ ပေႃးမႃးတူၺ်းၼႂ်းၵၢၼ်ပၢႆးမၢၵ်ႈမီး ၵၢၼ်ႁူမ်ႈၵၼ်ၼႂ်းဝႃႉလႄႈတင်းၵဝ်ႈၵၢင်ႉၼႆႉ မၼ်းၵေႃႈသမ်ႉ ႁူမ်ႈၵၼ်ၼမ်ဝႆႉ။ ၵမ်းၼႆႉ တင်း TNLA လႄႈတင်း UWSA ၵေႃႈ ပေႃးဢဝ်ၼႂ်းတၢင်း TNLA ၶဝ်ဝႃႈတႄႉၵေႃႈ ၶဝ်ဝႃႈ ဝႆႉႁႂ်ႈဝႃႉၼႆႉ ပဵၼ်ၽူႈပွင်ၵၢၼ်သိုၵ်း ယဝ်ႉၵေႃႈ ပဵၼ်ၽူႈပွင်ၵၢၼ်မိူင်း ဢမ်ႇဝႃႈၵၢၼ်မိူင်းၵၢၼ်သိုၵ်း တေဢဝ်ဝႃႉၼႆႉဢွၼ်ႁူဝ်ၼႆႉ ဢၼ်ပဵၼ် TNLA ၶဝ်တႄႉ ၶဝ်ယၢမ်ႈလၢတ်ႈၵႂၢမ်းၶဝ်ၼႆႉဝႆႉ။ ၵူၺ်းၵႃႈ ပေႃးမႃးတူၺ်းဝၼ်းမိူဝ်ႈၼႆႉၼႆႉ မိူၼ်ၸိူင်ႉၼင်ႇ UWSA ၼႆႉ ပႆႇပေႃးလၢတ်ႈၸွမ်းသင်တႄႉတႄႉၶႃႈၼေႃႈ လွင်ႈ TNLA ၵမ်းၼႆႉ ပေႃးဝႃႈ သင်ဝႃႈ TNLA မီးႁႅင်းၵႂႃႇ ဝႃႉ ၸွင်ႇမၼ်းတေႁတ်းၶႅင်တေႃႇဝႃႉၶိုၼ်းၼႆၼႆႉ ဢၼ်ၼႆႉၵေႃႈ ဝႃႉၵေႃႈတေပႂ်ႉတူၺ်းဝႃႈ ႁႂ်ႈ TNLA ၶဝ်ၼႆႉ ၸုၵ်းတင်ႈတူဝ်ႁင်းၵူၺ်းၶဝ်တူၺ်းၵွၼ်ႇ။ ဢၼ်ၼႆႉၵေႃႈ ဝႃႉၵေႃႈတေပႆဢဝ်ၶၢဝ်းယၢမ်းဢၼ်ၼႆႉသေလႄႈ တူၺ်းငဝ်းလၢႆးမၼ်းယူႇၶႃႈၼေႃႈ။ ၸင်ႇဝႃႈ TNLA ၼႆႉ တႃႇတေၶိုၼ်းပိုတ်ႇပၢင်တိုၵ်းယႂ်ႇၼႆႉ ဢမ်ႇၸၢင်ႈၼေႃႈ။ ပေႃးဝႃႈမၼ်းပိုတ်ႇပၢင်တိုၵ်းယႂ်ႇတေႃႇၵဝ်ႈၵၢင်ႉၼႆႉၼေႃႈ ၶၢင်ၼႆႉ ပုင်ႈၶဝ်ႈမႃးဢဝ်တီႈယူႇ၊ PDF ပုင်ႈၶဝ်ႈမႃးဢဝ်တီႈယူႇ၊ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး ဢဝ်တီႈယူႇၼႆႉ တႄႉၵမ်းၼႆႉ ပေႃးတိုၵ်းၵဝ်ႈၵၢင်ႉ ဢမ်ႇပေႉၵဝ်ႈၵၢင်ႉသေဢမ်ႇၵႃးၼႆ ၵဝ်ႈၵၢင်ႉတေလိုပ်ႈလမ်းထႅင်ႈတၢင်းၼိုင်ႈၼႃႇ။ ဢၼ်ၼႆႉ တေႁဵတ်းႁႂ်ႈ TNLA ၶဝ်ယူႇယၢပ်ႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈဝႃႈ ႁဝ်းမႃးတူၺ်းပွၵ်ႈၵမ်းၼႆႉၼႆႉ ၽၢႆႇယေႇလူၺ်ႇဢူး ၽူႈၶၢၼ်ပၢၵ်ႇၶွင် TNLA ၶဝ်ၵေႃႈ လၢႆးလၢတ်ႈလၢႆးၸႃၼႆႉလႄႈဝႃႈ လူတ်းလူင်းတႄႉတႄႉၶႃႈၼေႃႈ။ လုၵ်ႉဢဝ်တီႈဢၼ်ယၢမ်ႈလၢတ်ႈၵႂၢမ်းၶႅင် ဢၼ်ယၢမ်ႈမီးႁႅင်းၸႂ်ၼၼ်ႉၼႆႉ မၼ်းလူတ်းဢွၼ်ႇလူင်းၵႂႃႇတႄႉတႄႉ။ ၵမ်းၼႆႉဝႃႈ မႃးတူၺ်းတႃႈၽူင်းၵျေႃႇၵေႃႈလၢတ်ႈဝႃႈ ၽႅၼ်ၵၢၼ်ဢၼ်ၼႆႉ ႁဝ်းပႆႇမီးၽႅၼ်ၵၢၼ်တိုၵ်း ႁဝ်းတေၸုၵ်းယူႇၽၢႆႇၵၢၼ်ဢုပ်ႇဢူဝ်းသေ ဢုပ်ႇဢူဝ်းၵႂႃႇ။ ဢၼ်ၼႆႉ ပွင်ႇဝႃႈ ၵူႈၽၢႆႇၽၢႆႇၼႆႉ TNLA ၼႆႉ တိူဝ်းၵဝ်ႉၶႃႈၼေႃႈ၊ တိူဝ်းၵဝ်ႉၼႂ်းၵၢၼ်တေႃႇသူႈ တႃႇတေၶိုၼ်းႁဵတ်းပၢင်တိုၵ်းယႂ်ႇၶိုၼ်း ၽၢႆႇလႂ်ၽၢႆႇၼိုင်ႈၼၼ်ႉ ဢမ်ႇၸၢင်ႈ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ပေႃးဝႃႈ TNLA ၺႃးပၢင်တိုၵ်း မၢၼ်ႈၼႆႉ တေၸိမ်တွမ်ထႅင်ႈၼႃႇ၊ မၢၼ်ႈၼႆႉ ၸိမ်တွမ်ထႅင်ႈ။ ပေႃးမၢၼ်ႈၸိမ်တွမ်ၼႆ ၵူႈၽၢႆႇၽၢႆႇၵေႃႈ တေတူၺ်းဝႃႈ TNLA ၼႆႉ ႁူမ်ႈမၢၼ်ႈ။ ၸင်ႇဝႃႈ ဢၼ်ၼႆႉၵေႃႈ TNLA ဢမ်ႇၶႂ်ႈႁႂ်ႈမၢၼ်ႈၼႆႉ ၶဝ်ႈႁူမ်ႈ ၼႂ်းၶၢဝ်းယၢမ်းမိူဝ်ႈလဵဝ် ဢမ်ႇၶႂ်ႈမၢၼ်ႈၼႆႉ ဢဝ်ၶၢဝ်းယၢမ်းလီသေလႄႈ ၶဝ်ႈၸိမ်။ ၸင်ႇဝႃႈ TNLA ၼၼ်ႉ ပေႃးမၼ်းလိူၵ်ႈလႆႈ ၼႂ်းသဵၼ်ႈတၢင်းတီႈလီတီႈသုတ်း မၼ်းတေလိူၵ်ႈသဵၼ်ႈတၢင်းဢုပ်ႇၶႃႈၼေႃႈ။ ဢၼ်လိူၵ်ႈသဵၼ်ႈတၢင်းဢုပ်ႇ ပေႃးဢုပ်ႇၵၼ်လႆႈၵေႃႈ တူၵ်းလူင်းၵၼ်ၵႂႃႇ၊ ပေႃးဢမ်ႇဢုပ်ႇၵၼ်လႆႈၵေႃႈ ၶႅၼ်ႇဝႆႉၵွၼ်ႇၼႃႇ။ ပေႃးၶႅၼ်ႇလႆႈၵေႃႈလႆႈ ဢမ်ႇလႆႈၵေႃႈ တေထွႆပၼ်မၢင်ပိုၼ်ႉတီႈၼႆၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈမႃးတူၺ်း TNLA ပွၵ်ႈၵမ်းၼႆႉလႆႈဝႃႈ ၶဝ်လႆႈဝႃႈ တူၵ်းတီႈၼင်ႈယၢပ်ႇဝႆႉယဝ်ႉၶႃႈၼေႃႈ၊ တူၵ်းတီႈၼင်ႈယၢပ်ႇဝႆႉယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၵမ်းၼႆႉ TNLA ၼၼ်ႉ ပေႃးဝႃႈမၼ်းတိုၵ်းၵဝ်ႈၵၢင်ႉၼႆ ပေႃးမႃးတူၺ်းၼႂ်းႁႅင်းငိုၼ်း ၼႂ်းၵၢၼ်တေႃႇသူႈၼၼ်ႉ TNLA ၼႆႉ မၼ်းမီးတီႈလႂ်တီႈလႂ် တီႈတႄႉမၼ်း မိူၼ်ၸိူင်ႉၼင်ႇ ပၢႆးမၢၵ်ႈမီးၵေႃႈ ဢမ်ႇၸၢင်ႈႁဵတ်းတႄႉတႄႉၼႆၶႃႈၼေႃႈ။ ၵမ်းၼႆႉ လၢႆးငိုၼ်းၸိူဝ်းၼႆႉ မၼ်းသုမ်းမႃး ယွၼ်ႉပိူဝ်ႈမၼ်းပိုတ်ႇပၢင်တိုၵ်းမႃး ၶိုင်ၼႃႇလၢႆၵေႃႈ မၼ်းၸႂ်ႉႁႅင်းသိုၵ်း ႁႅင်းၵူၼ်း ႁႅင်းငိုၼ်း ႁႅင်းၵွင်ႈ ၼမ်ႁႅင်းၼႃႇလႃႈ။ ၵူၺ်းၵႃႈ မိူဝ်ႈၶဝ်တိုၵ်းသေလႄႈ လႆႈၵိုင်ႉၵၢင်ႉလႆႈၼၼ်ႉၼႆႉ မၼ်းမီး PDF ၼႆႉ ၶဝ်ႈမႃးပဵၼ်ႁႅင်း၊ ယဝ်ႉၵေႃႈ မီးသိုၵ်း UWSA ၼႆႉ ၶဝ်ႈမႃးၸွႆႈၶိူင်ႈၵွင်ႈၵၢင်ႇ၊ ယဝ်ႉၵေႃႈ မီးၵဝ်ႈၵၢင်ႉ ယဝ်ႉၵေႃႈ မီးယၶႅင်ႇ ဢၼ်ၸိူဝ်းၼႆႉ မႃးပဵၼ်ႁႅင်းမၼ်းၵူႈၽၢႆႇသေလႄႈ ႁဵတ်းႁႂ်ႈ TNLA ၼႆႉ မီးႁႅင်းၵႂႃႇ။ ၵမ်းၼႆႉ မိူဝ်ႈမႃးတိုၵ်းၵၼ်တင်း RCSS SSA ၼၼ်ႉၵေႃႈ မၼ်းမီးပႃႇတီႇမႂ်ႇသုင်ၸိုင်ႈတႆး မီးၶၢင် ဢၼ်ဢမ်ႇၵျိူၵ်ႈ RCSS ယူႇမိူင်းတႆးပွတ်းႁွင်ႇ ဢၼ်ဢမ်ႇၵျိူၵ်ႈ RCSS ယူႇပွတ်းသၢႆမူႇၸေႊ ၸိူဝ်းၼႆႉၶႃႈၼေႃႈ။ မၼ်းတေမီးၶဝ်ၸိူဝ်းၼႆႉ ယဝ်ႉၵေႃႈ ၵဝ်ႈၵၢင်ႉၵေႃႈ ဢမ်ႇၵျိူၵ်ႈ တွၼ်ႈတႃႇ RCSS တေထူဝ်းယၢင်းသိုၵ်းတင်း သႅၼ်ဝီ မိူဝ်ႈၼၼ်ႉၵေႃႈ ၵူႈၽၢႆႇၽၢႆႇၼႆႉ ပဵၼ်ဢဵၼ်ႁႅင်းပၼ် TNLA ယွၼ်ႉႁူမ်ႈပႃးတင်း ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇၶႂ်ႈ RCSS ယူႇမိူင်းတႆးပွတ်းႁွင်ႇ ယွၼ်ႉပိူဝ်ႈၶဝ်လၢတ်ႈဝႃႈ ႁၢပ်ႇသွင်ဝႃႇပႃးသွင်ၵၢၼ်း ယဵပ်ႇၼႃႈလိၼ်ၵၼ် ပူၼ်ႉပႅၼ်ၼိူဝ်ၶဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပဵၼ်ဢဵၼ်ႁႅင်းလၵ်း ဢၼ်တႃႇတေၸွႆႈ TNLA မိူဝ်ႈယၢမ်းၼင်ႇၼၼ်ၶႃႈၼေႃႈ။ ပွင်ႇဝႃႈ TNLA ၼၼ်ႉ ယၢမ်ႈၺႃးပိူၼ်ႈၸွႆႈမၼ်းမႃးၼႆႉ သၢမ်ပွၵ်ႈ။ ပွၵ်ႈထီႉၼိုင်ႈၼႆႉ ပဵၼ်သိုၵ်းၶၢင် KIA မိူဝ်ႈယၢမ်းပၢၼ်တဵင်းၸဵင်ၼၼ်ႉ တိုၵ်းတေႃးတေႃႇ သိုၵ်းၶၢင် KIA ၶဝ်ႁၢဝ်ႈႁႅင်း။ ၵမ်းၼႆႉ TNLA ၵေႃႈ တၢင်းၼိုင်ႈ ၺႃးသိုၵ်းမၢၼ်ႈၵေႃႈ တိုၵ်းယူႇ တေႃႇတေႃႇတၢၼ်ႇတၢၼ်ႇမၼ်းၼႆႉ ၵမ်းၼႆႉၵေႃႈ မီးတီႈယူႇတႄႉတႄႉ တႃႇတေတူင်ႉၼိုင်ၵၢၼ်သိုၵ်း ၵေႃႈလႆႈၵႂႃႇဢဝ်လွင်ႈၸွႆႈထႅမ်တီႈၶၢင် KIA။ ၵမ်းၼႆႉ ၶၢင် KIA ၼႆႉၵေႃႈ ၸွႆႈ TNLA မႃးတင်းၼမ် တွၼ်ႈတႃႇ TNLA တေမီးၼႃႈတီႈသေလႄႈ ၼႂ်းမိူင်းတႆးသူၼႆႉ တႆးသူၼႆႉ ဢွၼ်ႁူဝ်မိူင်းတႆး ႁူမ်ႈၵၼ်တင်းသိုၵ်းလူင်ပွင်ၸိုင်ႈလႄႈ ဢႃႇၼႃႇသူၼၼ်ႉမီးၽွင်ႈ ဢႃႇၼႃႇလူင်ပွင်ၸိုင်ႈၵၢင်မီးၵႃႈႁိုဝ်ၼႆ။